ပေႃးတေမႃးတူၺ်းၶိုၼ်း ပၢႆးယူႇလီပီႈၼွင်ႉတႆး ၸွမ်းလႅၼ်လိၼ်ၼႆၸိုင် လီၼႅင်ႈၸႂ်တႄႉတႄႉ။ ၵွပ်ႈဢမ်ႇမီးၸုမ်းလႂ်ၵႂႃႇပၼ်တၢင်းႁူႉ ၵဵဝ်ႇၸွမ်းလွင်ႈ HIV AIDS တႄႉတႄႉဝႃႈဝႃႈ။ ယွၼ်ႉသဵၼ်ႈတၢင်းတႃႇတေၵႂႃႇထိုင်ၼၼ်ႉ မီးတၢင်းယၢပ်ႇၽိုတ်ႇ။ ယွၼ်ႉၼၼ်လႄႈ မိူဝ်ႈဝၼ်းထီႉ 12 တေႃႇထိုင်ဝၼ်းထီႉ 13 လိူၼ်ၾႅပ်ႇဝႃႇရီႇ 2011 ၼၼ်ႉ ၸုမ်းသိုဝ်ႇႁႅင်းၼုမ်ႇ ၵႂႃႇပၼ်ပၢင်ပၼ်တၢင်းႁူႉ တီႈလႅၼ်လိၼ် မိူင်းမႄႈႁွင်ႈသွၼ် ၵဵဝ်ႇၸွမ်းလွင်ႈ HIV AIDS လႄႈ တၢင်းပဵၼ် ဢၼ်ၸၢင်ႈၸပ်းၸွမ်းမႃး တင်းလွင်ႈႁူမ်ႈၵႃႇမ ၵူႈလွင်ႈလွင်ႈ။ ၼႂ်းဝၼ်းပၢင်သွၼ်ၼၼ်ႉ မီးၵူၼ်းၼုမ်ႇလႄႈ ၵူၼ်းၶၢဝ်ႉမွၵ်ႈ 30 ပၢႆ မႃးႁဵၼ်းႁူႉဢဝ် လွၵ်းလၢႆးႁႄႉၵင်ႈ လွၵ်းလၢႆးလုမ်းလႃး ၵူၼ်းၸပ်းၸိူဝ်ႉမႅင်း HIV AIDS လႄႈ တၢင်းပဵၼ်ဢၼ်ၸၢင်ႈၸပ်းၸွမ်း လွင်ႈႁူမ်ႈၵႃႇမ ၵူႈလွင်ႈလွင်ႈ။ ပိူၼ်ႈမႃးပရိၸၢၵ်ႈဝႆႉ သွင်ပၼ်ၼႆၵေႃႈမီး။ တၢင်တူဝ်ၵူၼ်းၼုမ်ႇ ဢၼ်မႃးၶိုၼ်ႈႁွတ်ႈ ၼၢင်းဢွမ်မူၼ်း လၢတ်ႈဝႃႈ လႆႈႁဵၼ်းႁူႉမႃးလႄႈ HIV ၼႆႉ ႁဵတ်းႁိုဝ်လႆႈပဵၼ်မႃး တႄႉၵေႃႈပဵၼ်မႃးမိူဝ်ႈပီလႂ်။ ဢၼ်ၼႆႉပဵၼ်ၽူႈမီးၵဵဝ်ႇၵပ်းပၢႆးၽိင်ႈပဵၼ် ၶဝ်လႆႈႁဵၼ်းႁူႉ လႆႈထူပ်းႁၼ်မႃး တီႈမိူင်းဢမေႇရိၵႃႇၼၼ်ႉလႄႈ ၽူႈလႆႈမႃးလၢတ်ႈၼႆႉၵေႃႈလႆႈႁူႉမႃး။ တၢင်တူဝ်ၵူၼ်းၼုမ်ႇ ဢၼ်မႃးၶိုၼ်ႈႁွတ်ႈ ၸၢႆးသႅင်ၸႅတ်ႈ လၢတ်ႈဝႃႈ ႁူႉဝႃႈ HIV ၼႆႉ မၼ်းပဵၼ်ၸိူဝ်ႉမႅင်းမၼ်းၵူၺ်းၼႃႇ။ ယဝ်ႉၵေႃႈ AIDS ၼႆႉသမ်ႉပဵၼ်တၢင်းပဵၼ်မၼ်း။ ဝႃႈႁဝ်းလႆႈႁူႉလွင်ႈဝႃႈ ပေႃးဝႃႈႁဝ်းပဵၼ်ယဝ်ႉၼႆ ႁဝ်းတေလႆႈႁႄႉၵင်ႈၸိူင်ႉၼႆ ႁဝ်းတေဢမ်ႇလႆႈႁူမ်ႈၵႃႇမၸွမ်း မိူဝ်ႈၽွင်းႁဝ်းတေဢမ်ႇႁႄႉၵင်ႈ။ ယဝ်ႉၵေႃႈ ႁဝ်းတေဝႃႈတီႈမႄႈသူႇလုၵ်ႈၼႃႇၶႃႈၼေႃႈ ဝႃႈၼၼ်ၼႃႇ ပေႃးမႄႈမၼ်းမီးဝႆႉၸိူဝ်ႉမႅင်း HIV ယဝ်ႉၼႆ ယႃႇပေလဵင်ႉၼူမ်းလုၵ်ႈမၼ်းၶႃႈ။ ဢၼ်ၼႆႉမၼ်းပဵၼ်တွၼ်ႈတႃႇဝႃႈတေဢမ်ႇၸပ်းလႆႈတီႈလုၵ်ႈမၼ်းၼၼ်ႉၶႃႈ။ ၽူႈပၼ်ပၢင်သွၼ် ၸုမ်းသိုဝ်ႇႁႅင်းၼုမ်ႇ ယိင်းၵွၼ်တႆး လၢတ်ႈဝႃႈ ပၢင်သွၼ်ၵမ်းၼႆႉ ဢၼ်ၶႃႈဝူၼ်ႉဝႃႈတႄႉ ၶႃႈတေလႆႈ ၽူႈၶိုၼ်ႈပၢင်သွၼ် တေလႆႈႁူႉလွၵ်းလၢႆးႁႄႉၵင်ႈ HIV AIDS ယဝ်ႉၵေႃႈ ၶဝ်တေဢမ်ႇပိုၼ်ႉပွႆႇပႅတ်ႈ ဢၼ်ၵူၼ်းတီႈတိတ်းၸပ်းၸိူဝ်ႉမႅင်းဢၼ်ၼႆႉ ၶဝ်တေႁူႉလွၵ်းလၢႆး ႁဝ်းတေလုမ်းလႃးတူဝ်ၸိူင်ႉႁိုဝ် ၼင်ႇႁိုဝ်တေဢမ်ႇၸၢင်ႈပဵၼ်တၢင်းပဵၼ် မိူၼ်ၼင်ႇၵႃႈလင်ၸိူဝ်ႉၸၢတ်ႈၸိူဝ်းၼႆႉၵႂႃႇၼႆဢေႃႈ။